ၵူႈၵေႃႉၶႃႈၼႃႇ ပေႃးဝႃႈသူၵူဝ်ၼႃႈၽႃႈသူႁၢႆ သူပဵၼ်ၼႃႈၽႃႈမဵတ်ႉငႃး ၼႃႈၽႃႈမဵတ်ႉၼႆၸိုင် ဢမ်ႇၼၼ်ၵေႃႈ ၼႃႈၽႃႈလမ်ၼႆၼေႃႈ ယႃႇပေတႃးဢၼ်ၼႆႉၼႃႇ။ ပေႃးဝႃႈသူၵူဝ်မၼ်းႁၢႆၼႆၶႃႈၼေႃႈ ၼၢင်းမျႃႉတႃးဢၼ်ၼႆႉၼႃႇ ၽႃႈၼၢင်းမျႃႉၼၢင်းႁၢႆမႃး ႁၢႆမႃး တႄႉတႄႉၶႃႈယဝ်ႉၼႃႇၶႃႈ မူတ်းၵႂႃႇသွင်ဢႅပ်ႇယဝ်ႉၶႃႈဢေႃႈ။ ဢၼ်ၼၼ်ႉ ၸႂ်ႉၶႅမ်ႉပႄႇၸႂ်ၶႃႈၼႃႇ ၵူႈၵေႃႉၼႃႇ။ ၽႂ်တေၶႂ်ႈသိုဝ်ႉၼႆ သိုဝ်ႉပဵၼ်ၸုမ်ႇၸိူင်ႉၼႆၶႃႈၼႃႇ ၵႃႈၶၼ်မၼ်းတေထုၵ်ႇၶႃႈၼႃႇ။ သၢမ်ဢႅပ်ႇၼႆႉ ပဵၼ်ၼိုင်ႈၸုမ်ႇၶႃႈၼေႃႈ ၵေႃႈလႆႈပၼ်ယူႇ 1299 ငိုၼ်းထႆးၼႆၶႃႈၼႃႇ ၵူႈၵေႃႉၼႃႇ။ မၼ်းၸွႆႈလႆႈၽၢႆႇၼႃႈၽႃႈတႄႉတႄႉၶႃႈ။ ၸိူဝ်းၸဝ်ႈဝႃႈ သမ်ႉၶႂ်ႈတႃးပႃးၵၼ်တႅတ်ႇၼႆ ၼိုင်ႈၶႅၼ်းလီၼႆၶႃႈၼေႃႈ။ ၵၼ်တႅတ်ႇၼၼ်ႉၵေႃႈ ၸႂ်ႉၶႅမ်ႉ ၸႂ်ႉၶႅမ်ႉၶႃႈၼႃႇ။ ၸႂ်ႉၶရိမ်း ဢၼ်ၼၼ်ႉ ၸိုဝ်ႈႁွင်ႉဝႃႈ ၶရိမ်းထဵပ်ႈၼႆၶႃႈၼေႃႈ။ ယဝ်ႉၵေႃႈ ဢဝ်ၵၼ်တႅတ်ႇဢၼ်ၼႆႉ တႃးၼွၵ်ႈမၼ်းၼႆၶႃႈၼႃႇ ၵူႈၵေႃႉၼႃႇ။ ၽူႈၸိူဝ်းဝႃႈ ၶႂ်ႈတႃး ပဵၼ်ၼႃႈၽႃႈလမ် ၼႃႈၽႃႈမၢၼ်ႇ ၼႆၼေႃႈ။ ၵူၼ်းတီႈဢမ်ႇပဵၼ်ၼႆၵေႃႈ တႃးလႆႈၼႃႇ ၼႃႈၶျေႃးလီၼႃႇ။ ၵူၼ်းတီႈပဵၼ်ပႃးၼႃႈၽႃႈၼႆႉ ၶႅမ်ႉၶႅမ်ႉၼႃႇ တႃးၼႆၶႃႈၼေႃႈ။ ပေႃးဝႃႈတႃးယဝ်ႉၼႆ 1 ဢႃးထိတ်ႉ ထိုင် 2 ဢႃးထိတ်ႉ ထိုင် 3 ဢႃးထိတ်ႉၼႆႉ ၼႃႈၽႃႈသူတေသႂ် တေတူၵ်းလူင်းႁႄ ၼႃႈၵေႃႈသႂ်လီၼႆၶႃႈၼေႃႈ။ ၽႂ်တေၶႂ်ႈတၵ်ႉမႃးတၢင်းၶေႃႈၵႂၢမ်းၼႆၶႃႈၼႃႇ တၵ်ႉမႃးဝႃႈ ၶႂ်ႈၶရိမ်းထဵပ်ႈ ဢၼ်လူတ်းၼႃႈၽႃႈၼၼ်ႉၼေႃႈ ဢၼ်ၼၼ်ႉ ၶႂ်ႈၵၼ်တႅတ်ႇၼႆၼေႃႈ။ ယႃႇပေသူင်ႇမႄႈမိုဝ်းမႃးဝႃႈ မႂ်ႇသုင်ၶႃႈဝႃႈသင် မႂ်ႇသုင်ၶႃႈတႄႉတႄႉ မၼ်းပဵၼ်သင်ၶႃႈၼႃႇ။ ယႃႇပေသူင်ႇမႄႈမိုဝ်းမႃးႁႆႈဝႃႈၸိူင်ႉၼႆၼေႃႈ။ တၵ်ႉမႃးဝႃႈ ၶႂ်ႈၼႆၵေႃႈယဝ်ႉၶႃႈၼေႃႈ။